ႁေႃလူင်မိူင်းၸဝ်ႈၾႃႉပၢင်လွင်း ဢၼ်မီးဢႃႇယု 100 ပီပၢႆၼၼ်ႉ ၺႃးလူမ်းၽတ်ႉၵူၼ်ႇပင်းပႅတ်ႈတင်းမူတ်း။ မိူဝ်ႈဝၼ်းထီႉ 19 လိူၼ်မေႇ ၾူၼ်တူၵ်းလူမ်းပဝ်ႇ ၼႂ်းဝဵင်းပၢင်လွင်း။ ဝၢႆးလင်ၾူၼ်တူၵ်းယဝ်ႉ ႁေႃလူင်ပၢင်လွင်း ဢၼ်ၵိုတ်းၶိုင်ႈၼိုင်ႈၼၼ်ႉၵေႃႈ ၵူၼ်ႇပင်းပႅတ်ႈတင်းမူတ်း။ ႁေႃလူင်ပၢင်လွင်းၼႆႉ တႄႇလူႉၵွႆမႃး မိူဝ်ႈပီ 2008 ထိုင်မႃး 2016 လိူၼ်မေႇၼၼ်ႉ ယွၼ်ႉၾူၼ်တူၵ်းႁႃႇယႂ်ႇ လူမ်းၽတ်ႉပဝ်ႇလႄႈ ႁေႃလူင်ၵူၼ်ႇပင်းပႅတ်ႈၶိုင်ႈၼိုင်ႈ ပဵၼ်ပွတ်းတွၼ်ႈတၢင်းလင်။ လၢႆၾၢႆႇလၢႆၸုမ်း တိုၵ်ႉၶိုင်ပွင်တႃႇမႄးၵုမ်းၵေႃႇႁေႃလူင်ယူႇၼၼ်ႉ လႆႈဢဝ်ၵူၼ်ႇပင်းလူႉၵွႆပႅတ်ႈ။ ႁေႃလူင်ပၢင်လွင်းၼႆႉ ၸဝ်ႈၾႃႉ ၸဝ်ႈမူးၵျေႃႇ ပဵၼ်ၸဝ်ႈၾႃႉတူၼ်လိုၼ်းသုတ်း ဢၼ်လႆႈၼင်ႈႁေႃၼႆၶႃႈ။ ၼႂ်းၼွင်ႁၢႆးယႃႈၼႆႉ ဢမ်ႇၸႂ်ႈဝႃႈ ၵူၼ်းဝၢၼ်ႈၵူႈၵေႃႉ ႁဵတ်းၵိၼ်ၵၢၼ်သူၼ်မၢၵ်ႇၶိူဝ်သူမ်ႈ။ ဢၼ်ဢမ်ႇမီးသူၼ်သေ ႁႃၸဝ်ႉၵိၼ်ၶမ်ႈ ၵိၼ်ၸၢင်ႈပိၼ်ႈမၢၵ်ႇၶိူဝ်သူမ်ႈၵေႃႈမီး။ ၵူၼ်းဝၢၼ်ႈၼၢင်းယူႇမျႃႉ ၽွင်းၶၢဝ်းမၢၵ်ႇၶိူဝ်သူမ်ႈဢွၵ်ႇၼႆႉ ပဵၼ်ၶၢဝ်းႁႃငိုၼ်းလႆႈၼမ်တႃႇမၼ်းၼၢင်း။ မၼ်းၼႆႉ 7 နာရီအိမ်ကနေထွဲလာတယ်ရှင်။ 7 နာရီ ၵၢင်ၼႂ် မွၵ်ႈ 7 မူင်းၼႆႉ ဢွၵ်ႇႁိူၼ်းမႃးၵိၼ်ၶဝ်ႈတီႈၼႆႈၶႃႈ။ ပေႃးယဝ်ႉ မွၵ်ႈ 8 မူင်းၶိုင်ႈၵေႃႈ တႄႇၵဵပ်းမၢၵ်ႇၶိူဝ်သူမ်ႈ။ လိုဝ်ႈၵိၼ်ၶဝ်ႈဝၼ်းတႄႉ မွၵ်ႈ 11 မူင်းၶိုင်ႈၶႃႈ။ တွၼ်ႈတႃႇတေၵဵပ်းမၢၵ်ႇၶိူဝ်သူမ်ႈၵေႃႈ ဢမ်ႇၸႂ်ႈဝႃႈငၢႆႈ။ ပေႃးတေၵဵပ်းၼႆ တေလႆႈမေႃႁေႃႈႁိူဝ်း ယွၼ်ႉဝႃႈ တေလႆႈၶီႇႁိူဝ်းသေၵဵပ်း။ လွင်ႈၼမ်ႉၶိုၼ်ႈၼမ်ႉလူင်း ၽွင်းၶၢဝ်းၵဵပ်းမၢၵ်ႇၶိူဝ်သူမ်ႈၵေႃႈ ပဵၼ်လွင်ႈယၢပ်ႇၽိုတ်ႇဢၼ်ၼိုင်ႈၼႆၶႃႈ။ အခက်အခဲတော့ရှိတော့ရေတအားလျှောက်ရှင်တွန်းရတာပေါ့။ တၢင်းယၢပ်ႇၽိုတ်ႇတႄႉ သင်ဝႃႈၼမ်ႉဢေႇၼႆ လႆႈလူင်းဢီးႁိူဝ်းၶႃႈဢေႃႈ။ ၼႆႉၵေႃႈႁိူဝ်းၼႃႇၶႃႈ။ ပေႃးၼမ်ႉၼမ်တႄႉ ဢမ်ႇယၢပ်ႇၶႃႈ။ မိူဝ်ႈလဵဝ်တႄႉ ၶႅၼ်းမႃးဢိတ်းၼိုင်ႈၶႃႈဢေႃႈ။ ယွၼ်ႉၼမ်ႉၼမ်မႃးၶိုၼ်း မိူဝ်ႈလိူၼ်ပူၼ်ႉၼႆႉတႄႉ ယၢပ်ႇၼႃႇၶႃႈ။ ၵၢၼ်ၵိၼ်ၸၢင်ႈၵဵပ်းမၢၵ်ႇၶိူဝ်သူမ်ႈၼႆႉၵေႃႈ ဢမ်ႇၸႂ်ႈဝႃႈလႆႈငိုၼ်းၼမ် ယွၼ်ႉလႆႈၵႃႈၸၢင်ႈဢေႇလႄႈ တႃႇတေလဵင်ႉလူၼႃႈႁိူၼ်းမၼ်းၼၢင်းၵေႃႈ ဢမ်ႇၵုမ်ႇထူၼ်ႈ။ တစ်ရက်မှာ 5000 ပဲရတယ်။ လုပ်ရတာကိုင်ရတာ ကျမလည်းကလေး သုံးယောက်နဲ့ ကလေး သုံးယောက် သမီး ၼိုင်ႈဝၼ်းလႆႈ 5000 ၵူၺ်းၶႃႈ။ ၶႃႈမီးလုၵ်ႈသၢမ်ၵေႃႉ။ ၵေႃႉယႂ်ႇသုတ်း တွပ်ႇဝႆႉၸၼ်ႉ 10 ၶႃႈဢေႃႈ။ ၵေႃႉၵၢင်သမ်ႉပဵၼ်ၵူၼ်းၸၢႆးဢွၼ်ႇ တွပ်ႇဝႆႉၸၼ်ႉ 6 ၶႃႈ။ ၵေႃႉလဵၵ်ႉသုတ်းသမ်ႉ ၼၢင်းယိင်းဢွၼ်ႇ တွပ်ႇဝႆႉၸၼ်ႉ 4။ ၼိုင်ႈဝၼ်းလႆႈ 5000 ၼႆ တင်းလုၵ်ႈဢွၼ်ႇသၢမ်ၵေႃႉသေ ဢမ်ႇၵုမ်ႇထူၼ်ႈၶႃႈ။ ယွၼ်ႉၼၼ်လႄႈ ဝၢႆးပိတ်းမၢၵ်ႇၶိူဝ်သူမ်ႈယဝ်ႉ ပေႃးပွၵ်ႈႁိူၼ်း လႆႈၵႂႃႇႁႃၵဵပ်းမွၼ်သေၶၢႆဢေႃႈ။ ပေႃးမိူဝ်းႁွတ်ႈႁိူၼ်းၶိုၼ်းၵေႃႈ လိူၵ်ႈမွၼ် မွၵ်ႈ 11 မူင်း ၸင်ႇတေလႆႈၼွၼ်း။ ၵၢင်ၼႂ် 4 မူင်းသမ်ႉ လုၵ်ႉတၢၵ်ႇမွၼ် ဢၼ်ၶႃႈၵဵပ်းမႃးၼၼ်ႉၶႃႈဢေႃႈ။ ယဝ်ႉၵေႃႈ လႆႈတႄႇဢွၵ်ႇၵႂႃႇႁဵတ်းၵၢၼ် မွၵ်ႈ 6 မူင်း။ တွၼ်ႈတႃႇၶႃႈတႄႉ ဢမ်ႇငၢႆႈငၢႆႈၶႃႈ။ တင်းလုၵ်ႈလၢင်းသၢမ်ၵေႃႉ တေၵႂႃႇတၢင်းၼႃႈၵေႃႈ ဢမ်ႇလႆႈ၊ တေႁူၼ်လင်ၵေႃႈ ဢမ်ႇပဵၼ်ၶႃႈ။ ယူႇတီႈၵူၼ်းဝၢၼ်ႈၸိူဝ်းႁႃၸဝ်ႉၵိၼ်ၶမ်ႈၶဝ်တႄႉ မုင်ႈမွင်းၶႂ်ႈႁႂ်ႈၵႃႈၸၢင်ႈၶိုၼ်ႈ တွၼ်ႈတႃႇၼႃႈႁိူၼ်းၼိုင်ႈလင် တေၵုမ်ႇထူၼ်ႈၼႆၶႃႈဢေႃႈ။ ကျမတို့ရရှင်တစ်ရက်ဆိုကျမတို့မိသား သင်ဝႃႈလႆႈၵႃႈႁႅင်း ၼိုင်ႈဝၼ်း 10000 တႄႉ ၵုမ်ႇထူၼ်ႈယူႇ။ တေႃႈလဵဝ်ၼႆႉ ယွၼ်ႉဝႃႈမၼ်းဢမ်ႇပေႃးၵိၼ်ၶႃႈဢေႃႈ။ လႆႈၵိၼ်ၵႂႃႇၸွမ်းပိူင်ဝႆႉၶႃႈဢေႃႈ။ ပေႃးၵိၼ်ၶဝ်ႈၶမ်ႈၵေႃႈ ဢမ်ႇလႆႈၸႂ်ႉၼမ်ႉမၼ်းၼမ် တူမ်ႈၵိၼ်တမ်ၵိၼ်ဢဝ်ဢေႃႈ။ ႁဝ်းၶႃႈသမ်ႉ ပႅင်းၵိၼ်ပႅင်းၸႂ်ႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈႁဝ်း ၼၢင်းမွင်ႇမူႇႁဵဝ်းၶမ်းလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။